ယွၼ်းလႆႈမီးၶေႃႈၵႂၢမ်းဢၼုဢၺၢမ်ႇ ဢွၼ်ႇဝွၼ်းလၢတ်ႈဢွၼ်တၢင်း ယွၼ်ႉပိူဝ်ႈပဵၼ်ၸဝ်ႈၽူင်းယႂ်ႇၵမ်ယႂ်ႇ သႂ်ႇသႂ်ႇသမ်ႉဢဝ် ၵေႃႈမူၼ်ႈၵုင်ႇလူးတႅၵ်ႇယၢႆးငၢႆး ၼင်ႇၵူၼ်းထဝ်ႈၶဝ်ၶႃႈ။ တၢင်းႁၢင်ႈလီတႄႉ တၢင်းႁၢင်ႈလီတႄႉၵႄႈ ၵေႃႈမႄႈႁၢင်ႈမၼ်းသမ်ႉဢမ်ႇၵျၢင်ႉ ငၢႆႈၼင်ႇၵူၼ်းမႃးၵူၼ်းၵႂၢင်ႈ ငၢႆႈၼင်ႇၵူၼ်းမႃးၵူၼ်းၵႂၢင်ႈၼၼ်ႉဢေႃႈလႄႈ။ ၸင်ႇဝႃႈ သြႃႇၸဝ်ႈၼႆႉ ၵိုင်ႇပေႃးၶဝ်ႈပဵၼ်ၸွၼ် ၵတ်ႉၶႅၼ်ႇ လူင်ႉလႅၼ်ႇလိၵ်ႈလၢႆး ၵေႃႈၸၢႆးဢႃႇၸႃႇၼီႇ ႁၼ်ႁူႉၸဵပ်းၼႃႇလေႃးလင်။ သင်ၸိူဝ်ႉပဵၼ်လႆႈ ႁဝ်းၶႂ်ႈဢွၼ်လႅၵ်ႈသိမ်းဝႆႉသေဢိတ်း။ ၵူၺ်းၼႃႇ ပေႃးဝႃႈ ပႃႇရမီႇၵၢမ်ႇဢမ်ႇမီးၵေႃႈ ၵူၺ်းလႆႈတင်ႈ ယၢပ်ႇၸႂ်တိတ်း။ ၽိတ်းၼႃႇတႄႉၼေႃႈ ၵေႃႈပေႃးလႆႈတင်ႈယွႆႈ ၶွႆႈပိူၼ်ႈႁဵတ်းၼၼ် ၶွႆႈပိူၼ်ႈႁဵတ်းၼႆဢေႃႈၼႄႇ။ သြႃႇၸဝ်ႈတႄႉ ၵိုင်ႇပေႃးဢွင်ႇသေၸၼ်ႉၶူး ႁူႉၸၵ်းလွင်ႈလေႃးၵႃႉလေႃးၵီႇသွင်သဵၼ်ႈတၢင်းပၢႆ။ ၵႆႉလႄႈၸမ် သမ်ႉၶီလႄႈသိူဝ်း တႄႉမီးတီႈဢဝ်လိူၵ်ႈယွႆႈ လႆႈပႆဝၢင်း လႆႈပႆဝၢင်း။ ၸင်ႇဝႃႈ တွၼ်ႈတႃႇသြႃႇၸဝ်ႈတႄႉ မိူဝ်ႈလိူၵ်ႈယွႆႈ တႆႈပႆၽႆးၸွမ်းတၢင်း။ ၵၢင်လွတ်ႈၽေးၵေႃႈၼေႃႈ ဢၢႆႈဢၼ်တရႄႇ ၵတ်းတိုၼ်ႇၼႄသႂ် ၵတ်းတိုၼ်ႇၼႄသႂ် တဵဝ်းတဵဝ်းၼႄႇ။ ယွၼ်ႉပိူဝ်ႈၵႅၼ်ႇၸဝ်ႈဝႄႈသေ လေႃးၵႃႉလေႃးၵီႇ ဢိင်မီးပိုင်ႈၵုင်ႇ လေႃးၵုင်ႇၸွမ်း ၼင်ႇၵႂၢမ်းၸဝ်ႈငဝ်းသႂ်။ ၸႂ်လႄႈတူဝ်မူၼ်ႈသိူဝ်း မိူဝ်ႈလႂ်ၵေႃႈတိုၼ်ႇ ဢမ်ႇၶီႈၼုင်ႈ ၼႂ်းၶီႈၼုင်ႈ။ ၼႆႉၵေႃႈပဵၼ်လူၺ်ႈထမ်ႇမႁုင်ႇ မုၼ်ၵုင်ႇတြႃး ပႂ်ႉပႃးယူႇတႃႇသေႇ ဢဝ်ၸႂ်တိုဝ်ႉသုင်။ ၽုင်ၽိင်ႇလေႃးၵေႃႈၵႃႉလေႃးၵီႇ မီးဝႆႉႁဵတ်းလွင်ႈလီၵေႃႈမၼ်းလီ ႁဵတ်းလွင်ႈလီၵေႃႈမၼ်းလီ တဵဝ်းတဵဝ်းၼႄႇ။ သြႃႇ ၸဝ်ႈၼႆႉ ၵိုင်ႇပေႃးၶဝ်ပဵၼ်ႁူဝ်ပဝ်ႈငဝ်ႈၵုၼ်းသင်ႇၶႃႇ တၵႃႇၵူႈဝၢၼ်ႈၵူႈမိူင်း ၵွမ်ႈၵိူင်းဝႆႈပူႇၸေႃႇ မိူၼ်ၼတ်ႉသႃႇၽီ။ လီယွင်ႈယေႃး လီယွင်ႈယေႃးၵေႃႈ သမ်ႉပေႃးဢမ်ႇမီးတီႈတေဝႆႈၼႆ တေဝႆႈ။ ၵူၺ်းၵႃႈ ၶႃႈၸဝ်ႈ ၶႂ်ႈၸႂ်တွင်းပၢၼ် ဢဝ်ၺၢၼ်ႇဝူၼ်ႉၸွမ်း ၵေႃႈႁူမ်ႈႁွမ်း သႂ်ႇၸႂ်ၵႃႈယိင်းၸၢႆး။ ဝၢႆးၼႆႉ ၵူဝ်သမ်ႉသူၸဝ်ႈပၢင်ၵႂႃႇ ႁဵတ်းတီႈၵိူဝ်လီ ႁဝ်းၶႃႈၵူၼ်းထုင်ႉမိူင်း ၸဝ်ႈတွင်ႇၶျူၼ် ယိၼ်းမႆႈယိၼ်းၶီ တႄႉဢေႃႈ တႄႉဢေႃႈၼႃႇ။ ယွၼ်ႉပိူဝ်ႈၵႅၼ်ႇၸဝ်ႈၶဝ်ပဵၼ်ၽူႈမၢႆသင်ႇၶႃႇ မႃႇၼႃႇယၵ ငဝ်ႈၸိုင်ႈမိူင်းမၢၼ်ႈ မျၢၼ်ႇမႃႇ ဢိင်ပိုင်ႈၵိူဝ်လီ။ ၼႂ်းယေးပီႈယေးၶဝ် ၸဝ်ႈလႆႈလူင်း ႁပ်ႉၵၼ်လုမ်းၼႂ်းၵၢၼ်လုမ်း။ ဝႆႉသေလုၵ်ႈၼွင်ႉသင်ႇၶႃႇ တၵႃႇပရိသတ်ႈၼႃႇ တူၺ်းၼႃႈၽႂ်ၵေႃႈပေႃး ၵဝ်ႇငဝ်ႈဢွၼ်ႇထုမ်ႈထုမ်ႈ။ ၸုမ်ႇၸႃႉပဵၼ်တပႄးတပၢၼ် ယႃႇဢၼ်လႄႈသင်ႇၶႃႇ တၵႃႇမွင်းပႂ်ႉတၢင်းလင် မွင်းပႂ်ႉတၢင်းလင်ၼၼ်ႉဢေႃႈ။ ယွၼ်ႉပိူဝ်ႈၵႅၼ်ႇၸဝ်ႈထၢမ်ႁပ်ႉ ၵၢၼ်ယၢပ်ႇၶိင်ႇတွၼ်း ပုၼ်ႈၽွၼ်းယႂ်ႇ ၽႂ်ၵေႃႈပေႃးၵႂၢင်ႈ။ သင်ဝႃႈပဵၼ်လႆႈႁိုဝ် ၶႂ်ႈပၼ်ၸဝ်ႈ ၸဝ်ႈၽၢတ်ႇယၢၼ်ၵျွင်းၶႃႈၼေႃႈ ယၢၼ်ၵျွင်း။ ၸင်ႇဝႃႈ လူင်ပွင်ၸိုင်ႈၵေႃႈ ယေႃးမႅင်ႇသႅင်ယႃႈ ၽွႆႈထူး ၽွႆႈထူး ၸုမ်ႈၶူး ယႂ်ႇသေလႄႈ တၼ်းလွင်ႈ။ ၽွင်းမိူဝ်ႈၶဝ် တပွင်လႃႉယႃႉသီႇ ၽီလႄႈၵူၼ်း မူၼ်ႈသိူဝ်းၵၼ် ၽီလႄႈၵူၼ်း မူၼ်ႈသိူဝ်းၵၼ်။ ၸဝ်ႈၸၢင်ႈႁပ်ႉလႆႈ မႁႃႇၵၼ်ႇထႃႇ ဢဵၵမႁႃႇၵၼ်ႇထႃႇ ဢဵၵမႁႃႇသထမ်ႇမလူင် ၸုမ်းလၢႆးမႂ်ႇ သၢမ်ယိူင်းႁဵတ်းၼၼ်ႉ။ ပၼ်ယိၼ်းၸူး ယိၼ်းၸူး ၸဝ်ႈၶူးႁပ်ႉၶွင် ၶမ်ဢဝ်မႃး ဢဝ်မႃး။ ဢၼ်သမ်ႉလီယွင်ႈတွၼ်းၼႃႇ သြႃႇၸဝ်ႈႁဝ်း လႆႈမိူဝ်းႁပ်ႉတူင်ႇ ၶမ်ဢဝ်ၸုမ်ႇထုၵ်ႇၶႃႈ။ ၸႅင်ႈတၢင်း ပွႆးတူႇၸုမ်ႇၵူႈ တွၵ်ႇတႃႇယႂ်ႇ ၽႂ်လႆႈငိၼ်းၵေႃႈသိူဝ်းလိူဝ် ၽႂ်လႆႈငိၼ်းၵေႃႈသိူဝ်းလိူဝ် တႄႉယဝ်ႉ တႄႉယဝ်ႉၼႃႇ။ ၼႆႉၵေႃႈ ဢၼ်ပဵၼ်ၸၼ်ႉၸွမ်မိူင်းထႆး သၢႆၶၢႆငိုၼ်းၶိူဝ်းသိူဝ် ၸိူဝ်းၸႃႉပွၵ်ႈၼႃႈၵၢၼ်ၼႃႈငၢၼ်း ယိုၼ်ႈဢၢၼ်း ၼႂ်းမႅင်ႇပၼ်သူး ၼႂ်းပၼ်သူး ၸင်ႇဝႃႈ ၸိုဝ်ႈၸဝ်ႈသြႃႇ သႂ်ႇၵႂႃႇထႅင်ႈပႃး တွၵ်ႇတႃႇဢွၼ်ႇ မိူၼ်ပိူၼ်ႈမီးၶူး ထူတႄႉ ထူတႄႉ မုၼ်ၸဝ်ႈတႆး လႆႈမႃးပွႆးတူႇၸုမ်ႇၶူႈ တီႈၵႃႈလီ လီယွင်ႈယေႃးသမ်ႉပေႃးၵႂၢင်ႈ လီယွင်ႈယေႃးသမ်ႉပေႃးၵႂၢင်ႈ တႄႉၼႃႇ။ ၸၼ်ၵႂၢမ်းၸပ်းလမ်းၶႂ်ႈၶိုၼ်း သိုပ်ႇပိုၼ်းဝၼ်းလင် တွႆႇၼိုင်ႈတၼ်းထွႆ ပေႃးတေၼႄၵႂႃႇသေ ၵႂႃႇယိုတ်ႈယဝ်ႉ ၸဝ်ႈၶဝ်ၼိုင်ႈမွင်းသဵင်ႁႆႈတွႆႇ ၵူဝ်ၸဝ်ႈၵူၼ်းထဝ်ႈၶဝ်ၶႃႈ။ သင်ဝႃႈယၢမ်းလဵဝ် ၽႅဝ်ထိုင်ၶၢဝ်းယၢမ်း ၶဵင်ႇပိတ်းဝၢင်း သွင်ထတ်းၽၢႆႇတႂ်ႈၼႂ်းတူဝ်ၵွၼ်ႇၵႂႃႇ ၵိုတ်းတႄႉယဝ်ႉၼႆၵေႃႈ ပိူင်ပႆႇဝႃႈ မိူဝ်းၼႃႈမႃး ၵွႆႈၶိုၼ်းႁူပ်ႉၵၼ်ထႅင်ႈလူးၵွၼ်ႇ ၵႂၢမ်းမႃးယွႆႈတႄႉၼိုင်ႈလီ ၽႃႈၶျႃႉယွၼ်း။ ၵူၼ်းႁူႉပဵၼ်ၵူၼ်းႁူႉ ၵူၼ်းလီၸႂ်လႄႈ ၵူၼ်းၸႂ်လီ၊ ၵူၼ်းၼုမ်ႇၽိုတ်ႉၶဝ်ႈ ၵူၼ်းထဝ်ႈလၼ်ႇဢွၵ်ႇ၊ ၵူၼ်းၸႂ်လီမီးဢေႇ ၵူၼ်းၶႃႈၵေႇမီးၼမ်၊ ၵူၼ်းၽၢၼ်ၽႃႈႁူမ်ႇပွတ်ႇ ၵူၼ်းၵွတ်ႇၽႃႈႁူမ်ႇမၢင် ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီ ႁႂ်ႈလႆႈထူပ်း ႁႂ်ႈလႆႈႁူပ်ႉ ႁႂ်ႈလႆႈထူပ်း ႁႂ်ႈလႆႈထိုၵ်ႇ ႁႂ်ႈလႆႈၺႃး ႁႂ်ႈလႆႈမီးတၢင်းၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ပီမႂ်ႇတႆးႁဝ်းၶႃႈ။ ၼႂ်းသၵ်ႉၵရဵတ်ႈ 2119 ၼီႈ တႄႇငဝ်ႈၶဝ်ႈမႃး ၼႂ်းဝၼ်းလိူၼ်ၸဵင်မႂ်ႇ ၶိုၼ်ႈဝၼ်းမိူဝ်ႈၼႆႉၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈတၢင်း ႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.5 သုၼ် ၼႃႈၾဵတ်ႉပုၵ်ႉ တႆးထႆး 1980 ထႄး သိုပ်ႇထွမ်ႇငိၼ်းဢဝ် တီႈၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း မၵ်ႉႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီ ႁႂ်ႈလႆႈထူပ်းႁူပ်ႉထူပ်းထိုင်ၺႃး တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႄႇငဝ်ႈၶဝ်ႈၼႃႇလီ ၵွင်မွင်းယၢမ်းမႃး ပေႃးပဵၼ်ဝၼ်းတၼင်းၼူၺ် ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ်ၸၢတ်ႈသႅင်းတႆး မႃးပိုၼ်ၽႄ ပျႃးၼႄပၼ်ၵၼ် ပိုတ်ႇၽုၺ်ႇ ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ႁၼ်တၢင်းပိတ်ႉၸေး ဢယေးယႂ်ႇ ၽိင်ႈထုင်းပၢႆးမွၼ်း ၸၢတ်ႈသႅင်းတႆးႁဝ်းၶႃႈ ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၶဝ်ႈၼႂ်းသၵ်ႉၵရဵတ်ႈပီမႂ်ႇတႆး ၵူႈတီႈၵူႈတၢင်း မိူင်းတႆးမိူင်းၶႄႇ ၼႄၸပ်းလႅၼ်လိၼ် ၵူႈတီႈၵူႈတၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 1 တဵင်ႈငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ လိူၼ်ၸဵင် ပွင်ႇဝႃႈပဵၼ်လိူၼ်ႁူၺ်ႇတီႈ 1 ပီႈၼွင်ႉတႆးႁဝ်းၶႃႈ ၵေႃႈပွင်ႇဝႃႈ ပဵၼ်ၽွင်းယၢမ်းတဵင်ႈငဝ်ႈ ၶဝ်ႈၼႂ်းပီမႂ်ႇတႆး ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထု ၸွမ်းၸိူဝ်းၸႃႉ လႆႈပွင်ၵၢၼ်လီ ၵွင်းမူးၵုသူဝ်ႇ တင်းၽူဝ်တင်းမေး ၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ၼႂ်းဝၼ်းတဵင်ႈငဝ်ႈ ၶဝ်ႈပီမႂ်ႇတႆး ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉ လႆႈလဵင်ႉၸဝ်ႈတီႈၸဝ်ႈတၢင်း ပၢႆပေႃးၸိူဝ်းၸႃႉ လႆႈလူင်းဢလၢင်း ၽိတ်ႈပၢင်း ပူႇၸေႃႇ တဵၼ်းၼင်ႇၽိူၵ်ႇဢၢင်ႇၶၢဝ် ၵႃႇထႃႇထုတႅမ်ႇတႄႉတႄႉ ၵႃႇထႃႇထုၶျုၵ်ႈတူမ်ႇမုၼ်းတႄႉတႄႉ သြႃႇသမႃးတႄႉတႄႉ ၶျုၵ်ႈမုၼ်း ပွၵ်ႈၶႃႇထႃႇ သၢင်ႈၸႂ်ပၼ်ယဝ်ႉ လႆႈၽိတ်ႈပၢင်း ပူႇၸေႃႇ ၵူဝ်းၵႂၢႆး ၵူမ်ႈၵွမ်ႈၼွမ်းဝႆႈ ၽႆးၸပ်းတဵၼ်းတႆး ဝၼ်းမိူဝ်ႈၼႆႉ ႁွင်ႉဝႃႈ တႆးဢဝ်ၶိုၼ်း တဵင်ႈငဝ်ႈၶဝ်ႈပီမႂ်ႇတႆးပႃး ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၸဵင် ၵၼ်တေႃႇတေႃႇၶႃႈ ပဵၼ်လိူၼ်ၵိၵ်ႈၶႃႈ ပီႈၼွင်ႉႁဝ်းၶႃႈ လိူၼ်ၸဵင်ၼေႃႈ။ လိူၼ်ၸဵင် ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ၊ ၸၼေႇလႄႈၵျႃႇသပတေး၊ ၽတ်းလႄႈသဝ်၊ သဝ်လႄႈၽတ်း၊ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ်ၸဵင် ပိူၼ်ႈလႄႇၵၼ် တႄႇၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ်၊ သဝ်လႄႈၽတ်းၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃး တႄႇၸႃႉပုၵ်းႁိူၼ်းမႂ်ႇဢေႃႈ။ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး တႅပ်းတတ်းၸႂ်တေႃႇ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်း ဢၼ်ဝႃႈၼၼ်ႉ လိူၼ်ၵိၵ်ႈ ၶိူဝ်းတႆးႁဝ်းၵေႃႈ ပိူၼ်ႈလႄႇၵၼ်ၶႃႈ။ တေႁဵတ်းလႆႈထႅင်ႈၵေႃႈ ပုၼ်ႉ လိူၼ်သီႇပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၵမ် ပဵၼ်လိူၼ်ၵူပ်ႉသေတႃႉၼႆၵေႃႈ ပိူၼ်ႈလႄႇၵၼ်ၶႃႈ။ ပဵၼ်လိူၼ်ၵျၢင်ႉလိူၼ်ၵမ် ၵျၢင်ႉၵမ်ၼပ်ႉယမ် သၢင်ႈပႃႇရမီႇ တူဝ်ၽႂ်ၸႂ်မၼ်း ဢမ်ႇဝႃႈယူႇၼႂ်းလူၵ်ႈ လေႃးၵီႇယ လေႃးၵုတ်ႉတရႃႇၵေႃႈယဝ်ႉ ပေႃးပဵၼ်လိူၼ်ၵမ်ၶိူဝ်းတႆး ၵူၺ်းၼႃႇ လိူၼ်ၸဵင်ၼႆႉတႄႉ ပဵၼ်လိူၼ်မူၼ်းလိူၼ်ပျေႃႇ ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၸဵင် ၸိူဝ်ႉၶိူဝ်းတႆးႁဝ်းၶႃႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပေႃးပဵၼ်ၽွင်းယၢမ်းလိူၼ်ၸဵင် ဢၼ်ဝႃႈၼၼ်ႉၵေႃႈ ၽိင်ႈထုင်းတၢင်းႁၢင်ႈလီ ၶွင်ပီႈၼွင်ႉတႆးႁဝ်းၶႃႈၼၼ်ႉ ပိူၼ်ႈလႆႈဢဝ်မတ်ႉၸပ်းၵၼ်ဝႆႉ တင်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ။ ႁဝ်းၶႃႈၵေႃႈ လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး ဢလူဝ်ႇလူဝ်ႇ ႁဵတ်းပွႆးႁဵတ်းလမ်း လႆႈမူၼ်ႈလႆႈပျေႃႇ လႆႈဢဝ်တၢင်းၵေႇတၢင်းထဝ်ႈ တၢင်းတုၵ်ႉၶ တၢင်းယၢပ်ႇတၢင်းၽၢၼ် ၵႂႃႇပွႆႇဝႆႉၼႂ်းၵႄႈၵၢင်ပၢင်ပွႆးသေလႄႈ ၵမ်းၼၼ်ႉၵေႃႈ ပေႃးမွင်တီႈမွင်တၢင်း ပိူၼ်ႈပၢတ်ႇၶဝ်ႈပေႃႉၶဝ်ႈတဝ်ႈ တေႃႉၶဝ်ႈသႂ်ႇယေးသႂ်ႇလွင်ႈယဝ်ႉ ပိူၼ်ႈၵေႃႈတေလႆႈလူႇၶဝ်ႈမႂ်ႇၼမ်ႉမႂ်ႇ ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈၼေႃႈ။ တေလႆႈလူႇၶဝ်ႈမႂ်ႇၼမ်ႉမႂ်ႇ။ ပေႃးၸိူင်ႉၼင်ႇၼၼ် လိူၼ်ၸဵင် တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ၼႂ်းဝၼ်းတီႈ 15 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တေၵႂႃႇသိုဝ်ႉႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉတီႈ 15 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ ပိူၼ်ႈတေလူႇၶဝ်ႈမႂ်ႇၼမ်ႉမႂ်ႇၵၼ် ၸိူဝ်းၸႃႉလႆႈၽုၵ်ႇသွမ်ႈဢွၼ်တၢင်း ၸိူဝ်းၸႃႉလႆႈပၢတ်ႇလႆႈပေႃႉလႆႈတေႃႉဝႆႉ ၼႂ်းယေးၼႂ်းလွင်ႈယဝ်ႉ ပိူၼ်ႈၵေႃႈတေလူႇၶဝ်ႈမႂ်ႇၼမ်ႉမႂ်ႇ။ ၵၢၼ်လူႇၶဝ်ႈမႂ်ႇၼမ်ႉမႂ်ႇ ပီႈၼွင်ႉတႆးႁဝ်းၶႃႈၼႆႉ ပိူၼ်ႈလူႇၵၼ် 3 လိူၼ်ၵွၼ်ႇဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မီးလိူၼ်ၸဵင်ၵေႃႈလူႇၶႃႈ။ ပေႃးလိူၼ်ၵမ် ပိူၼ်ႈၵေႃႈတေမီးၶဝ်ႈပုၵ်းၶဝ်ႈတမ်ငႃး ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ။ ပေႃးလိူၼ်သၢမ် ၵေႃႈတေလႆႈပဵၼ်ၶဝ်ႈယႃႇၵူႉၼႆႉ ၶဝ်ႈလၢမ်ၼႆႉ ၸႃႉၸိူဝ်းၼႆႉ။ ၵၢၼ်လူႇၶဝ်ႈမႂ်ႇၼမ်ႉမႂ်ႇ ႁဵတ်းဢၢင်ႈသၢင်ႈပွင်ဝႆႉၼႂ်းပၢၼ်ၵူၼ်း ၶဝ်ႈယႃႇၵူႉ ပိူၼ်ႈၵေႃႈၸႃႇၵႃႉပၼ်ၵူၼ်းၼႂ်းဝၢၼ်ႈၼႂ်းမိူင်း ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး။ လွင်ႈလူႇၶဝ်ႈမႂ်ႇၼမ်ႉမႂ်ႇ ဢမ်ႇၸႂ်ႈလႆႈဝႃႈ လႆႈမႃးတၢၼ်ႇလႂ် တေႃႉလူႇပႅတ်ႈတင်းသဵင်ႈ ဢမ်ႇၸႂ်ႈ၊ လႆႈမႃးတၢၼ်ႇလႂ် ၶၢႆၵိၼ်ပႅတ်ႈတင်းသဵင်ႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းလႆႈမႃးယူႇႁႃပုၼ်ႈ ႁဝ်းတေလူႇၵၢပ်ႈဢၢပ်ႈၼႂ်းသႃႇသၼႃႇ သၢင်ႈပႃႇရမီႇဝႆႉ လႆႈသၢင်ႈတႃႇၼပႃႇရမီႇဝႆႉ။ ႁဝ်းလူႇႁႂ်ႈၼိုင်ႈပုၼ်ႈၼႄႇ ဢမ်ႇၼၼ်ဝႃႈ ၼႂ်းၼိုင်ႈပုၼ်ႈ ၽႄပဵၼ်သွင်ၽၢၵ်ႇသွင်ၶိုင်ႈၼႄႇ ၸႃႉၸိူဝ်းၼႆႉ လူႇၵၢပ်ႈဢၢပ်ႈ ဢဝ်တီႈၸေႇတၼႃႇႁဝ်းပဵၼ်လႆႈ ပိူၼ်ႈဢမ်ႇလႆႈမၵ်ႉ ပိူၼ်ႈဢမ်ႇလႆႈၶၢၼ်ႉ လွင်ႈဝႃႈတႃႇၼပႃႇရမီႇ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၶႂ်ႈလႆႈတၢင်းယူႇလီၵေႃႈ သူးတွင်းတိူင်ႇႁႃတၢင်းယူႇလီ၊ ၶႂ်ႈလႆႈတၢင်းမၢၵ်ႈမီးၵေႃႈ သူးတွင်းတိူင်ႇႁႃတၢင်းမၢၵ်ႈမီး၊ ၶႂ်ႈလႆႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်းၵေႃႈ သူးတွင်းတိူင်ႇဢဝ် လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး၊ ၶႂ်ႈလႆႈတၢင်းႁၵ်ႉတၢင်းပႅင်း ၶႂ်ႈမီးၸူႉႁၵ်ႉတီႈလီလီ ၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီလီ ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈႁဝ်းၶႃႈလႆႈတႆႈဢဝ်ၶိုၼ်း ၼႂ်းဝၼ်းမိူဝ်ႈၼႆႉ။ တႅမ်ႈၼႃႇမၸိုဝ်ႈသဵင် တင်းၽူဝ်တင်းမေး တင်းလုၵ်ႈတင်းလၢင်း တႅမ်ႈသႂ်ႇတီႈလႅမ်တဵၼ်း တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းတင်းသွင်လႅမ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ သူးတွင်းတိူင်ႇ ၼင်ႇႁိုဝ်ႁဝ်းၶႃႈတေလႆႈသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း ၵူၼ်းၵေႃႉဝၢၼ်ႈၵေႃႉမိူင်း လုၵ်ႈၵေႃႉပေႃႈၵေႃႉမႄႈ တၢင်းမၢၵ်ႈမီး တၢင်းႁၢင်ႈလီႁၢင်ႈလဝ်း ပၢၼ်ပဵၼ်ၵူၼ်းႁဝ်း မၼ်းဢမ်ႇၽဵင်ႇပဵင်းၵၼ် ၼင်ႇႁိုဝ်ဝႃႈ ၵူၼ်းသွင်ၵေႃႉတေယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ၵေႃႇတင်ႈပုၵ်းတင်ႈ ႁဵတ်းႁၢင်ႈသၢင်ႈပွင်ဝႆႉပၼ် လုၵ်ႈလၢင်းလုၵ်ႈလၢၼ် မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း မီးတၢင်းၶႅၼ်ႇလူင်ႉလႅၼ်ႇ မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၵႂႃႇၼႃႈ ၶတ်းၸႂ်ၶႃႈ ပီႈၼွင်ႉတႆးႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ သူးတွင်းတိူင်ႇ တႆႈဢဝ်ၶိုၼ်းၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 1 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး တေႁဵတ်းႁႂ်ႈပီႈၸေးၼမ်လိူင်ႇတွၼ်းၵႂႃႇၼႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈႁိူၼ်း ဢမ်ႇလီႁဵတ်းပွႆးသိပ်းၸတႃႇ ၼႃႈဝၢၼ်ႈၼႃႈႁိူၼ်း ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီပႃး ဢမ်ႇလီမီးမႃႇသႃႇ ပၢင်သွမ်းၽင်ၽီၽဝ်ၽီ။ ဝၼ်းၽီၵိၼ်ၽီ ၵွပ်ႈဢီႈသင်ပိူၼ်ႈႁႂ်ႈမီးမႃႇသႃႇ ပၢင်သွမ်းၽင်ၽီၽဝ်ၽီ၊ ၵွပ်ႈပိူဝ်ႈဝႃႈ ၽီလႄႈၽီၼၼ်ႉ ပိူၼ်ႈတေတီႉၺွပ်းဢဝ် ဝိၺၢၼ်ႇၽီတၢႆၶွင် ပေႃႈႁဝ်းမႄႈႁဝ်း ပေႃႈထဝ်ႈမႄႈထဝ်ႈ ယႃႇတိၵႃႇ တီႈႁဝ်းလႆႈၵႂႃႇပဵၼ်မႃႇသႃႇပူၼ်ႉ ၼႂ်းဝၼ်းမိူဝ်ႈၼႆႉ။ ၵူၼ်းၵေႃႉၼၼ်ႉ မိူၼ်ၼင်ႇၵူၼ်းႁဝ်းၼႆႉ ပိူၼ်ႈတီႉၺွပ်းၵႂႃႇ ႁဝ်းၸွမ်းႁႃၸွမ်းသွၵ်ႈၸွမ်းၶႆႈ တီႈလႂ်ၵေႃႈဢမ်ႇၺႃး၊ ပိူၼ်ႈဢဝ်ၵႂႃႇသိူင်ႇသိမ်းဝႆႉ ၼႂ်းမိူင်းၽီသေလႄႈ ႁဝ်းလူႇၵပ်းဢၢပ်ႈပၼ် ပိူၼ်ႈၵေႃႈဢမ်ႇလႆႈႁပ်ႉ။ ပိူၼ်ႈလူႉႁၢႆတၢႆၵႂႃႇ ႁဵတ်းၸိူင်ႉၼင်ႇႁိုဝ် ပိူၼ်ႈပေႃးဢမ်ႇမႃးၶဝ်ႈၽၼ်ႁၼ်ပၼ် လုၵ်ႈလၢင်းလုၵ်ႈလၢၼ် ၵေႃႉတီႈယူႇပႃႈလင်လူး။ ႁဝ်းတုၵ်ႉၶတၢၼ်ႇလႂ် ႁဝ်းၶႂ်ႈလူႇၵပ်းဢၢပ်ႈတၢၼ်ႇလႂ်ၵေႃႈ ဢမ်ႇပွင်ႇၸႅင်ႈလႅင်းပၼ် ၵူၼ်းၼႂ်းမိူင်းၶူင်းၵၢင် တီႈႁဝ်းတိုၵ်ႉပဵၼ်ၵူၼ်းယူႇ ၼၼ်ႉယဝ်ႉ။ ပိူၼ်ႈထိုင်ဢမ်ႇလႄႉၵၼ် ႁႂ်ႈပူၼ်ႉမႃႇသႃႇ ပၢင်သွမ်းၽင်ၽီၽဝ်ၽီ ၺႃးဝၼ်းၽီၵိၼ်ၽီ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ဢမ်ႇလီႁဵတ်းၼေႃႈ ၽီၵိၼ်ၽီၶႃႈ ပီႈၼွင်ႉႁဝ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ဢၼ်တီႈၶႅမ်ႉလီတွၼ်းၼႃႈ ၵွပ်ႈပိူဝ်ႈဝႃႈ လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ တၢင်းႁိူင်း ပိူင်းသႂ်ၽႃႉ တီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈသွင်ပႃး။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၵဵၼ်ႇ ဢမ်ႇၸႂ်ႈဝၼ်းလူႉသုမ်းပႃး။ ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 17 ၸိုဝ်ႈဝႃႈ ရႃႇၸႃႇယၢမ်း။ ယၢမ်းပဵၼ်မင်ႇၵလႃႇ တႃႇဢႃႇၼႃႇ ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ လႆႈၼမ်လိူင်ႇၼႃႇ မိူၼ်ၼင်ႇ ရႃႇၸႃႇၽူႈဢုပ်ႉပိူင်ႇဝၢၼ်ႈမိူင်း။ ဢူဝ်ႈ ၶႅမ်ႉၼႃႇ မိူဝ်ႈၼႆႉၶႃႈ။ လွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၽၵ်းမီႇၽၵ်းႁေႃ ၶႅမ်ႉလီၼႃႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး။ ပဵၼ်ဝၼ်းမႁႃႇသရေႃးၵ မေႃႈသွၼ်ႉမေႃႈ မေႃႈတဵင်ႇမေႃႈ ႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉပဵၼ်ဝၼ်းၸူမ်ဢေႃႈ ၶၢမ်ႇသၢင်ႇၺၢပ်ႈၸၢင်း လႆႈလီၶႃႈ တေမီးတၢင်းမၼ်ႈၵိုမ်းၶႃႈ ၶတ်းၸႂ်ၵျိူဝ်းၸႃး တႃႇတီႈတေလဵပ်ႈႁဵၼ်းႁူႉ ဢေႃးဝႃႇတတြႃး ထမ်ႇမတြႃး ၸႃႉၸိူဝ်းၼႆႉ တေပဵၼ်ပုၼ်ႈၽွၼ်းလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ မိူဝ်ႈၼႆႉ တေႃႇငိုၼ်းၶမ်းပီႈၸဵၵ်း ၶဝ်ႈႁိူၼ်းၶဝ်ႈယေး ၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈ ၶႅမ်ႉလီဢေႃႈ။ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူၼ်ၼင်ႇဝဵင်းၵဵင်းမႂ်ႇၼႆႉၶႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်းပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ပေႃးပဵၼ်တီႈၵၢၼ်တီႈၵျွင်း ၵႂႃႇပူႇၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းၶႃႈ။ ၵႂၢင်ႈယႂ်ႇတၢၼ်ႇလႂ်ၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈလွင်ႈလၢၼ်ႉလဵတ်ႈလၢၼ်ႉလၢႆ ဢမ်ႇၸႂ်ႈၶွင်ၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်။ ပေႃးပဵၼ်တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈႁႃႈ ႁွင်ႈတီႈႁႃႈ လုၵ်ႉတၢင်းၼႂ်းသုတ်းၶႃႈ။ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးၼႂ်း မႃးတီႈဢၼ်ၼႆႉၶႃႈ မႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႈ တေၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမႄႈလိမ်း မႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄႇ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄႇ ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တေႃႈလဵဝ်ၼႆႉၵႂႃႇ ၼႃႈတႃဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈ တွင်ႈထၢမ် ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်းၵၼ် ပီႈၼွင်ႉႁဝ်းၶႃႈၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း လိူၼ်ၼႆႉၵေႃႈ တေလႆႈငိူင်ႉဝႄႈ ၵျႃႇသပတေးလႄႈ ၸၼေႇ ၸၼေႇလႄႈ ၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း တၢၼ်ႇလီငိူင်ႉဝႄႈ တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽွင်းယၢမ်းၸမ်ၸမ်ၼႆႉၶႃႈ ၼႂ်းလိူၼ်မႂ်ႇၼႆႉၼေႃႈ ၼႂ်းလိူၼ်ၸဵင်မႂ်ႇၼႆႉၶႃႈ လဵင်ႉၸဝ်ႈတီႈၸဝ်ႈတၢင်းလႆႈ တၼင်းလႃႇ ဝၼ်းၸၼ် တီႈ 9 ဢၢင်ႇၵႃႇ ဝၼ်းၵၢၼ်း တီႈ 10 ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်းၵၼ် ဢမ်ႇဝႃႈမိူင်းတႆးလႄႈမိူင်းထႆး ၼွၵ်ႈဝႃႈၼင်ႇၼႆ လဵင်ႉၶွင်လိပ်းၶွင်ၶဵဝ်လႆႈ ၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၶိုၼ်ႈယႂ်ႇမၢၵ်ႈမီး တိူဝ်းတွၼ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇတီႈတေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်လႆႈ ၼႂ်းၽွင်းယၢမ်းလိူၼ်မႂ်ႇ မွင်ၵေႃႉတေတႆႈႁႃလွင်ႈၼႃႈၵၢၼ် မွင်ၵေႃႉတႆႈပၼ်ဝၼ်းၶွပ်ႈၶူပ်ႇ ဝၼ်းၵိူတ်ႇၶွင်လုၵ်ႈလၢင်းလုၵ်ႈလၢၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း ၽွင်းယၢမ်းလိူၼ်ၸဵင်မႂ်ႇ ပုၵ်ႉတႁူး ဝၼ်းပုတ်ႉ တီႈ 4 တႆႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၼင်းလႃႇ ဝၼ်းၸၼ် တီႈ ဢၼ်ၼႆႉလႆႈ ပီႈၼွင်ႉႁဝ်းၶႃႈ တၼင်းလႃႇ ဝၼ်းၸၼ် တီႈ 9 တၼင်းၼူၺ်ႇ ဝၼ်းတိတ်ႉ တီႈ 8 ၵေႃႈပဵၼ်ဝၼ်းလီ ပဵၼ်ဝၼ်းလိူၼ်ၸဵင်မႂ်ႇၶိုၼ်ႈ 8 ၶမ်ႈၼၼ်ႉၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈ။ ဝၼ်းတီႈ 8 ဝၼ်းတီႈ 9 ဝၼ်းတီႈ 10 ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ တႃႇတီႈတေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၼႂ်းၽွင်းယၢမ်းၸမ်ၸမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း ဢၼ်ၼႆႉၶႃႈ မႄႈလိမ်းမႄႈတႅင်ၶႃႈၼေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ် တီႈလႆႈၶၢႆတီႈလိၼ်ၵၼ် ပီႈၼွင်ႉႁဝ်းၶႃႈ။ သိုဝ်ႉမႃးလႆႈ 2 ပီပၢႆၵူၺ်း ပေႃႈၸေးလေး သိုဝ်ႉမႃးႁူဝ်သႅၼ်ၶႃႈ ၶၢႆလႆႈ 2 လၢၼ်ႉပၢႆၶႃႈ။ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈၶႃႈ။ ဢူဝ်ႈ ယႃႇပေလႆႈႁိူတ်ႇႁၢင်ႈ ယႃႇပေလႆႈႁႅင်ႈ ႁႂ်ႈသြႃႇသမႃး ၵုင်ႇၵုၼ်းမုၼ်ငဝ်း ၽွၼ်းလီပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၸၢတ်ႈၼႆႉ ႁူပ်ႉထူပ်းထိုင်ၺႃး လႆႈပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵူဝ်းၵႆႇတႆႈၵူႈလိူၼ်လိူၼ် ငဝ်ႈလိူၼ်ၵၢင်လိူၼ်ပၢႆလိူၼ် လႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈယဝ်ႉ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈယဝ်ႉ လႆႈၸႂ်ႉၸၢမ်ႇႁၢပ်ႇၶၢမ်ႇ ဢဝ်ဢုၵ်ႉၸႃႇပိၵ်ႉၸေး လႆႈၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆးၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယိပ်းၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႉဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ၼႂ်းၸႆးပရႃႇၵၢၼ် သႅင်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇ ဢမ်ႇၸႂ်ႈၶႃႈၼႃႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းမိူင်းၽၢင်ၵေႃႈ ဢမ်ႇမီးႁေတီႈၶႃႈ။ ၸႆးပရႃႇၵၢၼ်မိူင်းၽၢင်ၼႆႉ ၵႂႃႇပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မီးဢၢႆႈတႃႈတွၼ်းဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇဝၼ်းတိတ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉ ၵွပ်ႈပိူဝ်ႈဝႃႈ ၵၢၼ်ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆ မႃးၵိူတ်ႇတေႇသၼ်ႇထေႇ ၵိူတ်ႇဢွၵ်ႇတွင်ႉမႄႈမႃး ၼႂ်းၶူင်းၵၢင်ၵမ်ႇၽႃႇလေႃးၵႃႉ တေပဵၼ်ၽွၼ်းလီၽွၼ်းၵျႃႉ ပေႃးႁဝ်းၶႃႈၼပ်ႉယမ်ၵူဝ်းၵႆႇဢဝ် ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ ၵွပ်ႈပိူဝ်ႈဝႃႈ ၵူၼ်းၵူႈၵေႃႉၵေႃႉ တၵ်းတေလႆႈၵိူတ်ႇႁူပ်ႉထူပ်းၺႃး ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ တၢင်းၼူၺ်ႇတၢင်းလႃႇ ဢင်ႇၵႃႇ ပုၵ်ႈတွင်းႁူး ၵျႃႇတေႇသွၵ်ႉ ၵျႃႇၸၼေႇ ယႃႇႁူႉၵေႃႈ ပုၵ်ႈတွင်းႁူးၵၢင်ၶိုၼ်း ၵိူတ်ႇၺႃးဝၼ်းပုၵ်ႈတွင်းႁူးၼၼ်ႉၼေႃႈ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ၵိူတ်ႇၺႃးဝၼ်းပုၵ်ႈတွင်းႁူး ဝၢႆး 6 မူင်းၵၢင်ၶမ်ႈ တေႃႇပေႃးတေႃႇၵၢင်ၶိုၼ်းတဵင်ႈ ၼၼ်ႉပိူၼ်ႈႁွင်ႉဝႃႈ ပုၵ်ႈတွင်းႁူးၵၢင်ၶိုၼ်းယႃႇႁူႉၼႆလႄႈ ၶိူဝ်းတႆးႁဝ်းထိုင်လဵၵ်ႉ ထိုင်ႁွင်ႉဝႃႈ ပႅတ်ႇယႃႇႁူႉ ပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၼႆႉ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေသိုဝ်ႉလူတ်ႉလႃးၵႃးၶီႇၼႄႇ ထူင်ပႅၵ်ႉတိုၵ်ႉပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼႄႇ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေႁဵတ်းဢၢင်ႈႁဵတ်းၽၢင် ၼုင်ႈၶူဝ်းလဵင်းၺႃး ဝၼ်းတၼင်းၼူၺ်ႇဝၼ်းတိတ်ႉၼႄႇ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉလႃးလႃး။ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ သီသွမ်ႇထဝ်ႈသွမ်ႇၼုမ်ႇ ပိူၼ်ႈလႄႉၵၼ်ငိူင်ႉဝႄႈသွင်သီၼႆႉဢေႃႈ။ ၵူၺ်းၼႃႇ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ၵူၼ်းတၼင်းၼူၺ်ႇဝၼ်းတိတ်ႉ ႁဝ်းပဵၼ်ပေႃႈပဵၼ်မႄႈဝႃႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပဵၼ်သြႃႇသမႃးဝႃႈ ႁဝ်းတေမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ဝႃႈ ၶဝ်တေလူင်းဢလၢင်း ၶဝ်တေၼုင်ႈၶူဝ်းလဵင်း ၵႂႃႇၵႃႉၵႂႃႇၶၢႆဝႃႈ ၶဝ်တေၵႂႃႇႁဵၼ်းလိၵ်ႈႁဵၼ်းလၢႆး ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင်ဝႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် တင်းၽူဝ်တင်းမေး ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်းလူး ၵႂႃႇတၢင်းလႂ်ပႆတၢင်းလႂ် ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇပၢၼ်ပဵၼ်ၵူၼ်းႁဝ်း တေႁိူဝ်ႈႁိူင်းပိူင်းသႂ်ၼႆ ဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီလႅင် ပီႈၼွင်ႉႁဝ်းၶႃႈ။ လွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်းၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် ယဝ်ႉၵေႃႈ သီလႅင်ၵမ်ႇၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၼေႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈယဝ်ႉ သြႃႇသမႃးၵေႃႈယဝ်ႉ တပႄးတပၢၼ်းၵေႃႈယဝ်ႉ သြႃႇတၵႃႇ သြႃႇတပႄးတပၢၼ်း တေမီးတၢင်းမဵတ်ႉတႃႇဢီးလူတေႃႇၵၼ် ဢမ်ႇသိူင်ႇသိမ်းၵိၼ်တေႃႇၵၼ် မီးႁၢင်ႈၽႄပၼ်ၵၼ်ၵိၼ်ၵၼ်ၼုင်ႈ တေပဵၼ်ပုၼ်ႈၽွၼ်းလီတေႃႇၵၢမ်ႇၸတႃႇဝႃႇသၼႃႇ ၽူႈပဵၼ်ၵူၼ်းလုၵ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ လႄႇၵၼ်သုင်းသွင်ႇၸႂ်ႉ သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈ သီၶမ်း ၼႆႉပဵၼ်တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ၵူႈၸိူဝ်ႉၶိူဝ်း ၵူႈၽႃႇသႃႇ ၵူႈသႃႇသၼႃႇ လွင်ႈသီပိူၼ်ႈၼပ်ႉယမ်ၵူဝ်းၵၢႆႇၵၼ် ပီႈၼွင်ႉႁဝ်းၶႃႈ ၸွင်ႇႁၼ်ၶႃႈ။ ဝၢၼ်ႈလႂ်မိူင်းလႂ် တီႈပိူၼ်ႈတေႁဵတ်းၸွမ်ပိဝ်ၶိုၼ်ႈမႃး ၼႂ်းၸွမ်ပိဝ်တီႈမၼ်းလၢတ်ႈထိုင်သီမၼ်းၼၼ်ႉ မိူၼ်ၼင်ႇပီႈၼွင်ႉတႆးႁဝ်း လိူင်ၶဵဝ်လႅင် မၼ်းပွင်ႇဝၢႆးႁၢင်ႈ တၢင်းၵႄႈၵၢင်မၼ်းပဵၼ်သီၶၢဝ် ပွင်ႇဝၢႆးႁၢင်ႈ ၼၼ်ႉလူး မၼ်းမီးၶေႃႈသပ်းလႅင်းမၼ်းယူႇ ပီႈၼွင်ႉႁဝ်းၶႃႈ။ တၢင်းထႆးပိူၼ်ႈမီးသီႁၢင်ႈ ပိူၼ်ႈမီးသီသူမ်ႈ သီၶၢဝ် သီလႅင် ၵွပ်ႈဢီႈသင်ထိုင်လႆႈမီးသီၼင်ႇၼၼ်။ တၢင်းၶႄႇပိူၼ်ႈမီးပဵၼ်ၼင်ႇႁိုဝ်၊ တၢင်းၵျႃႇပၢၼ်ႇပိူၼ်ႈမီးၼင်ႇႁိုဝ်၊ တၢင်းဢင်းၵိတ်ႉ တၢင်း USA ပဵၼ်ၼင်ႇႁိုဝ်။ တူၺ်းဢဝ်ၶႃႈ ပိူၼ်ႈမီးဢထိပ်ႉပႄႇတီႈပွင်ႇ။ ပၢႆဢမ်ႇပေႃးၸိူဝ်းၸႃး ပိူၼ်ႈပဵၼ်သထေးလူင်ၼႆ ပိူၼ်ႈပဵၼ်ၸဝ်ႈၶွင်ၶွမ်ႇပၼီႇယႂ်ႇလူင်ဝႃႈ ၵူႈဝၢၼ်ႈၵူႈမိူင်းဝႃႈ ပဵၼ်ၸဝ်ႈၶွင်ဝၢင်းႁိူဝ်းမိၼ်ဝႃႈ ၸဝ်ႈၶွင်ႁိူဝ်းမိၼ်ဝႃႈ ၸဝ်ႈၶွင်ပၢၼ်ႇငိုၼ်းဝႃႈ ၸႃႉၸိူဝ်းၼႆႉ သီၼၼ်ႉၼႃႇ ပိူၼ်ႈတေလိူၵ်ႈဢဝ်သီတီႈမၼ်းပဵၼ်မင်ႇၵလႃႇ တႃႇတူဝ်ပိူၼ်ႈ ၽူႈဢၼ်ႁူဝ်ထူဝ်ႈတၢင်း လူင်းဢလၢင်းလွင်ႈလႂ် ပိူၼ်ႈထိုင်မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၼၼ်ႉၶႃႈယဝ်ႉၼေႃႈ။ ပဵၼ်ပုၼ်ႈၽွၼ်းလီၼႃႇလႄႈ ပီႈၼွင်ႉတႆးႁဝ်း ၸိူဝ်းၸႃႉဝႃႇသၼႃႇ ထုၵ်ႇၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵေႃႈလႆႈၵျၢင်ႉၵမ်ၼပ်ႉယမ်မႃး ႁဵတ်းတေႃႇၵေႃႇမၢၼ်သၢင်ႈတၼ်းယၼ်ၶိုၼ်ႈ ၵူႈမိူဝ်ႈၵူႈဝၼ်းၼႆႉၵေႃႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ၵေႃႈ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇယဝ်ႉ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း ပဵၼ်ပုၼ်ႈၽွၼ်းလီၼႆလႄႈ ႁဝ်းၶႃႈၵျၢင်ႉၵမ်ၼပ်ႉယမ် ဝႃႇသၼႃႇ ထုၵ်ႇၵုသူဝ်ႇထိုင် မႃးဢွၼ်တၢင်း ႁူပ်ႉထူပ်းၺႃး ၵျၢင်ႉၵမ်ၼပ်ႉယမ် ပဵၼ်ပုၼ်ႈၽွၼ်းလီယဝ်ႉ ထိုင်လႆႈဢဝ်မႃး သိုပ်ႇယိုၼ်ႈသိုပ်ႇသူင်ႇပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁႂ်ႈလႆႈၵျၢင်ႉၵမ်ၼပ်ႉယမ် ၼင်ႇႁိုဝ်ပီႈၼွင်ႉတႆး တေလႆႈၵိလိတ်ႈၵႄႈၶႆမူၼ်ႉမႄး ယုၵ်ႉယွင်ႈတၢင်းပဵၼ်ယူႇ ၼႂ်းၸိူဝ်ႉၶိူဝ်းတႆးႁဝ်းၸွမ်းၵၼ်ၼႆလႄႈ ဢမ်ႇၸႂ်ႈၶေႃႈႁႅမ်ငႅၼ်း ဢမ်ႇၸႂ်ႈၶေႃႈတႃႇတီႈတေယႃႉတဝ်ၵဝ်း သေႃႇသူၼ်းႁႂ်ႈပီႈၼွင်ႉတႆး ၵႂၢင်ႇမဝ်းယူႇၼႂ်းတၢင်းတီႈဢမ်ႇလီသေလႄႈ ဢမ်ႇမီးတၢင်းႁတ်းႁၢၼ် ဢမ်ႇမေႃပွင်ၵၢၼ်တၢင်းပဵၼ်ယူႇ လွင်ႈၼႃႈၵၢၼ်ၼႃႈႁိူၼ်းၵႂႃႇၼႃႈ ဢမ်ႇၸႂ်ႈၶႃႈ။ ၸေႇတၼႃႇၼၼ်ႉ ၶႂ်ႈပီႈၼွင်ႉတႆး ႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ၸႂ်ၼၼ်ႉ ႁႂ်ႈမီးတၢင်းၸႅတ်ႈၸၢင်ႈ တၢင်းလႅင်းပၢင်ႇ ဢေႃးဝႃႇတတြႃး တၢင်းၵျိူဝ်းၸႃး ႁႂ်ႈမၼ်းၸိုဝ်ႈၸႂ်ႈ ပရိယတ်ႉတိၵေႃႈၵျၢင်ႉ ပတိပတ်ႉတိၵေႃႈၶႅၼ်ႇ တၢင်းလူင်ႉလႅၼ်ႇပႃးႁဝ်း လႆႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ် မီးတၢင်းမၢၵ်ႈမီး လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၽွၼ်းလီၼႂ်းပၢၼ်ၵူၼ်း ဢမ်ႇဝႃႈပိတ်ႉၸုပၼ်ႇ ဢၼႃႇၵၢတ်ႈ ၶွင်ပီႈၼွင်ႉတႆး ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင် လၵ်ႉတႅင်ႇဢေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ မူင်းပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆၸၢင်ႉ လွႆဝႃးဝီး ပီႈၼွင်ႉတၢင်းမႄႈသူၺ်ၶႃႈ ၵမ်တႅမ်ႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈသၢၼ်သူမ်လဵတ်ႈၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ ၶႃႈ ၽူႈၶႅၼ်ႇၽူႈလူင် လႅၼ်မူႇမုၵ်ႉၸုမ်း ၸၢတ်ႈသႅင်တႆးႁဝ်းၶႃႈ ပီႈၼွင်ႉဝၢၼ်ႈၼွင်တဝ်း လွႆလႅမ် ပီႈၼွင်ႉႁဝ်းၶႃႈၼေႃႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ်လႄႈ ၽိတ်ႈမွၵ်ႇလၢတ်ႈပၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈၸွႆႈၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ပီႈၸေး ဢယေးယႂ်ႇ ၶိူဝ်းတႆးႁဝ်း ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ပီႈၼွင်ႉမႄႈသၢႆတႃ ၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႉပၼ် ၸေးၸုင်ယဝ်ႉဢေႃႈ။ ယူႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလိၼ်ၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉဝဵင်းၶျႆးဢေႃႈ ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႃႈတလေႃႉ ပွၵ်ႉမူႇထီႉ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး လုၵ်ႉတၢင်းၵၢတ်ႇလူင် ၽၵ်းတူၵဵင်းမႆႇ ၵဵင်းႁၢႆးပုၼ်ႉၶႃႈၼႃႇ ဢမ်ႇၸႂ်ႈၵဵင်းမႆႇၼႆႉၼေႃႈ။ ၽၵ်းတူၵဵင်းမႆႇ တီႈယူႇတီႈၵဵင်းႁၢႆး ၵၢတ်ႇလူင် တီႈယူႇတၢင်းၵဵင်းႁၢႆး လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ် ၽွင်းယၢမ်းလိူၼ်ၸဵင်မႂ်ႇ မီးပွၵ်ႉတႃႇႁူး ဝၼ်းပုတ်ႉတီႈ 4 တၼင်းလႃႇ တၼင်းၼူၺ်ႇ ဝၼ်းတိတ်ႉတီႈ 8 တၼင်းလႃႇ ဝၼ်းၸၼ်တီႈ 9 ၸမ်ၸမ်ၼႆႉၶႃႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတီႈ 4 ဝၼ်းတီႈ 8 ဝၼ်းတီႈ 9 ၶႅမ်ႉလီၼႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ် တႃႇတီႈတေလူင်းၼႃႈၵၢၼ်မႂ်ႇၵၼ် ၵူၺ်းၼႃႇ တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်းၼၼ်ႉတႄႉ ယွၼ်းႁႂ်ႈလႆႈပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 9 ဢၢင်ႇၵႃႇ ဝၼ်းၵၢၼ်းတီႈ 10 ၶႅမ်ႉလီၼႃႇၶႃႈ။ လဵင်ႉၶွင်လိပ်းၶွင်ၶႅဝ်လႆႈ လဵင်ႉၵၢင်ၼႂ် ဢွၼ်တၢင်း 9 မူင်း တႆႈတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉၵေႃႈ ယွၼ်းၸုၼ်ႉယဝ်ႉၵေႃႈ ဢဝ်မႃးၸႃႇၵႃႉပၼ် ႁႂ်ႈၵူၼ်းဢမျႃးတင်းၼမ် လႆႈၵိၼ်လႆႈယမ်ႉၵၼ် လွင်ႈလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇ ဢိူင်ႇပူင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိုင်ႈၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတွင်ႈထၢမ် ပေႃႈၸေးလေး တေဢဝ်ၶဝ်ႈၵႂႃႇတမ်လႆႈဝၼ်းလႂ်ၶႃႈ တေလူႇၶဝ်ႈမႂ်ႇၼမ်ႉမႂ်ႇ လိူၼ်ၸဵင်ၼႆႉ ပေႃးၸိူင်ႉၼင်ႇၼၼ် တႃႇတီႈတေဢဝ်ၶဝ်ႈၵႂႃႇတမ်ၼၼ်ႉ တေၸႃႉဢဝ်ၶဝ်ႈဢွၵ်ႇယေး ဢဝ်ၶဝ်ႈဢွၵ်ႇယေးဢွၵ်ႇလွင် ဢဝ်ၶဝ်ႈသၢၼ် ဢဝ်ၶဝ်ႈပိူၵ်ႇၵႂႃႇတမ်ပဵၼ်ၶဝ်ႈသၢၼ်ၼႆၵေႃႈ မၢင်ၵေႃႉၵေႃႈပဵၼ်ၶဝ်ႈသႅင် ၸႃႉၸိူဝ်းၼႆႉလူးၼေႃႈ။ မၢင်ၵေႃႉၵေႃႈပဵၼ်ၶဝ်ႈႁၢဝ်ႉ ၸႃႉၸိူဝ်းၼႆႉၶႃႈ။ မၢင်ၵေႃႉတေဢဵၼ်းၼၼ်ႉ တီႈတေဢဝ်ၶဝ်ႈမႂ်ႇ လူႇၵၢပ်ႈဢၢပ်ႈတီႈၵၢၼ်တီႈၵျွင်း ၼႂ်းလိူၼ်ၸဵင်မူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 15 ၼႆႉၶႃႈ လႆႈလူႇၶဝ်ႈမႂ်ႇၼမ်ႉမႂ်ႇဢွၼ်တၢင်း ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တေဢဝ်ၵႂႃႇတမ်လႆႈ ပွၵ်ႈတႃႇႁူး ဝၼ်းပုတ်ႉတီႈ 4 တၼင်းၼူၺ်ႇ ဝၼ်းတိတ်ႉတီႈ 8 တၼင်းလႃႇ ဝၼ်းၸၼ်တီႈ 9 ဢၢင်ႇၵႃႇ ဝၼ်းၵၢၼ်းတီႈ 10 ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလႂ်တီႈမၼ်းမူၺ်ႉလွင်ႈၶဝ်ႈ ဢဝ်ၵႂႃႇတမ်လႆႈ ဝၼ်းလႂ်မၼ်းၸႂ်ႈဝၼ်းပႅတ်ႈ တေဢဝ်ၶဝ်ႈၼႂ်းယေးၼႂ်းလွင် ၵႂႃႇတမ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉမိူင်းပၢႆး တီႈလႆႈတွင်ႈထၢမ်ၵၼ်မႃး ပီႈၼွင်ႉတၢင်းမိူင်းတႆးပႃး ၸိူဝ်းၸႃႉပဵၼ်ၵူၼ်းႁႆႈၵူၼ်းၼႃး ပီႈၼွင်ႉႁဝ်းၶႃႈ ၵဵဝ်ႇၸႃႉၽုၵ်ႇသွမ်ႈ ၵူႈမိူဝ်ႈၵူႈပီ ပဵၼ်ၽွၼ်းလီလႄႈ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ်။ ပီႈၼွင်ႉၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႈၸေႃႇၵူဝ်းၵႂၢႆႇလႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ တၢင်းထမ်ႈပႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈလၵ်း ထႆးမွၵ်ႇ ၸမ်ပေႇ တွင်ႈထၢမ်တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယူင်ႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵၢမ်ႇ ၵဵဝ်ႇၸတႃႇ ဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ပေႃးႁဝ်းပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇ ဝၼ်းတိတ်ႉၶႃႈ။ ပၢႆဢမ်ႇပေႃးၸိူဝ်းၸႃႉ ဝၼ်းမိူဝ်ႈၽုၵ်ႈၶႃႈ တေဢွၵ်ႇႁိူၼ်းဢွၵ်ႇယေးၵႂႃႇ ၵႂႃႇၽုၺ်ႇသႅင်ႇဝႃႈ ၵႂႃႇၵႃႉၶၢႆၶူဝ်းၵုၼ်ႇတီႈၵၢတ်ႇဝႃႈ တေဢွၵ်ႇႁိူၼ်းဢွၵ်ႇယေးၵႂႃႇ ၵႂႃႇၵပ်းသိုပ်ႇလွင်ႈၼၼ်ႉလွင်ႈၼႆႉဝႃႈ ၸႃႉၸိူဝ်းၼႆႉ။ ပေႃးၺႃးဝၼ်းတၼင်းလႃႇ ဝၼ်းၸၼ် ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီလႅင် ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၶဵဝ်ဝႃႈ သီလိူင်ဝႃႈ သီပိူၵ်ႇမၢၵ်ႇၸွၵ်းဝႃႈ လိူင်ထဝ်ႈလိူင်ၼုမ်ႇဝႃႈ သွမ်ႇထဝ်ႈသွမ်ႇၼုမ်ႇ မူၼ်ႈထဝ်ႈမူၼ်ႈၼုမ်ႇဝႃႈ သီၶွင်ႇဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ႁၢင်ႈၶိူင်ႈၼုင်ႈၶူဝ်းလဵင်းသီလႅင်ၼေႃႈ။ ႁဝ်းႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇယဝ်ႉၼႄႇ ၵူႈသမ်ႇၵူႈလွင်ႈ ၸေႉၸုင်ႇတဵမ်ထူၼ်ႈယဝ်ႉၼႄႇ ႁဝ်းၵေႃႈႁဵတ်းၵႅင်ႈၼွၼ်းလူင်းၼႂ်းတီႈၼွၼ်းႁေဢိတ်းၼိုင်ႈ ယဝ်ႉၵေႃႈၵိုင်ႉၵၢင်ႉလုၵ်ႉၵႂႃႇ ၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ တႃႇႁဝ်းတေၵႂႃႇႁဵတ်းမႃးႁႃလႆႈ ၵႂႃႇၶၢႆၸွမ်းၵႄႈၵၢင်ၵၢတ်ႇၵေႃႈ ပဵၼ်ပုၼ်ႈၽွၼ်းလီလႄႇ ၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈၵေႃႈ ပဵၼ်ပုၼ်ႈၽွၼ်းလီ။ ပေႃးၺႃးဝၼ်းတၼင်းလႃႇ ဝၼ်းၸၼ် ၶိူဝ်းတႆးႁဝ်းလႄႇၵၼ်ၵျၢင်ႉၵမ်ၼပ်ႉယမ် ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်တၢင်းၵျၢင်ႉၵမ်ၼပ်ႉယမ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ် တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းသိုပ်ႇသူင်ႇယိုၼ်ႈပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈၵျၢင်ႉလီၵမ်လီ ပရိယတ်ႉတိသႃႇသၼႃႇ ၸႂ်ႉပိင်ႇၺႃႇၺၢၼ်ႇ မေႃလိူၵ်ႈယွႆႈဢဝ်ၵေႃႉလဵဝ် တႃႇတီႈမၼ်းတေပဵၼ်ၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းသေလႄႈ တၢင်းၵျၢင်ႉၵမ်ၼပ်ႉယမ်ႁဝ်းၼၼ်ႉ ႁႂ်ႈမၼ်းၸိုဝ်ႈမၼ်းၸႂ်ႈ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ၵျၢင်ႉၵမ်ၼပ်ႉယမ်ၸိုဝ်ႈၸႂ်ႈယဝ်ႉ ၼင်ႇႁိုဝ်ႁဝ်းၶႃႈတေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈတေလႆႈမီးတၢင်းတဵတ်ႇယဵၼ် ၼင်ႇႁိုဝ်ႁဝ်းၶႃႈလႆႈပဵၼ်ၵူၼ်းတီႈလႆႈယူႇၼႂ်းၼိၵ်ႈပၢၼ်ႇမိူင်းၵူၼ်း ဢမ်ႇလႆႈတုၵ်ႉၶတူဝ်တုၵ်ႉၶၸႂ်။ မိူဝ်ႈလႂ်ႁႂ်ႈႁဝ်းၶႃႈလႆႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၽူႈယႂ်ႇၵူၼ်းလူင် မဵတ်ႉတႃႇဢီးလူတေႃႇႁဝ်း ၼၼ်ႉၶႃႈယဝ်ႉ။ တၢင်းၵျၢင်ႉလီၵမ်လီ ပဵၼ်ပုၼ်ႈၽွၼ်းလီလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉတၢင်းမိူင်းတႆးၶႃႈၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉတၢင်းလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၽိတ်ႈပၢင်းမိူဝ်းဝႆႉ တီႈပၢင်လူင် တီႈတွင်ႇၵျီး ၵပ်းသိုပ်ႇတီႈလၢင်းၶိူဝ်းၶႃႈၼႃႈ ၵေႃႈၶႂ်ႈလႆႈမၢႆၽူင်းၵေႃႈ ဢုပ်ႇၵၼ်တၢင်းလင် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပၢင်လူင်လႄႈတွင်ႇၵျီးၶႃႈ။ ယဝ်ႉၵေႃႈ ပီႈၼွင်ႉတၢင်း တီႈယူႇတၢင်းဢၼ်ၼႆႉၶႃႈ မိူင်းတႆးပွတ်းႁွင်ႇၶႃႈ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႄၸပ်းလႅၼ်လိၼ် မိူင်းတႆး မိူင်းထႆး ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 2 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး လိူၼ်ၸဵင်မႂ်ႇၶိုၼ်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ။ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႉၸေႃႇတီႈမႄႈပႃႈဝၼ်းၼႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ သၢႆမႁႃႇမဵတ်ႉတႃႇယႂ်ႇလူင် ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ လႆႈတီႈမႄႈပႃႈဝၼ်းၼႃး ဝၢႆႇၼႃႈၶဝ်ႈၵျွင်း ယူႇၽၢႆႇၶႂႃမိုဝ်း ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ဢမ်ႇၼၼ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈတၢၼ်းလီ တၢင်းမျၢတ်ႈတၢၼ်ႇတၼ်ႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီတူၵ်းသႂ်ႇ ယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸၢင်ႈဢွၵ်ႇတႃႈပႆတၢင်းၵႆ ၵႂႃႇၵႃႈမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင်လႄႈ ဢမ်ႇလီတေၸၢင်ႈႁႅၼ်းၶူဝ်းၵုၼ်ႇ ဢွၵ်ႇတႃႈပႆတၢင်းၵႆ ၵႂႃႇၼွၼ်းပဵၼ်ဝၼ်းပဵၼ်ဝူင်ႈ ပဵၼ်လိူၼ်ပဵၼ်ပီသေတႃႉၼႆၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ တေႃႇၵေႃႉၵႂႃႇပႃႈၼႃႈ တေႃႇၵေႃႉပႂ်ႉထႃႈ တီႈယူႇတၢင်းပႃႈလင် ၵႆႉၵႂႃႇၵႂၢင်ႈၵႂၢင်ႈၵႂႃႇၵႃႈ ၵဵဝ်ႇၸႃးယွမ်းလႆႈဢွင်ႇ ၵႆႉလႆႈဢဝ်တင်း ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၵႂႃႇလူႉၵႂႃႇသုမ်းပႅတ်ႈ ဢမ်ႇလီႁဵတ်းၶႃႈ လွင်ႈၼႆႉၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်းတၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ ပႆႇပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၽုၵ်ႈပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်း ဢမ်ႇလီႁဵတ်းၶႃႈ။ ပဵၼ်လိူၼ်ၵိၵ်ႈ ပိူၼ်ႈဢမ်ႇႁဵတ်းၵၼ်ၼႃႇဝႃႈ ၶိူဝ်းတႆးႁဝ်း ပေႃးဢဵၼ်ဢၢၼ်းတီႈတေယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ် တေႃႇပေႃးႁဝ်းၶႃႈ ပေႃးမီးၵေႃႉမႃးသိုပ်ႇသၢၼ်ၼေႃႈ ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တေလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး လုၵ်ႈၵေႃႉပေႃႈၵေႃႉမႄႈ တႅပ်းတတ်းၸႂ်ယူႇၵိၼ်ၸွမ်းၵၼ်။ ၶိူဝ်းတႆးႁဝ်း ပိူၼ်ႈလႄႇၵၼ်လိူၼ်ၵူပ်ႉၼေႃႈ လိူၼ် 4 လိူၼ် 6 လိူၼ် 12 ၼၼ်ႉယဝ်ႉ။ ပေႃးလိူၼ်ၵိၵ်ႈလိူၼ်ၸဵင် ပိူၼ်ႈဢမ်ႇႁဵတ်းၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီးၶႃႈ။ မၢင်ၵေႃႉၵေႃႈ ၶႂ်ႈသုမ်းငိုၼ်း မၢင်ၵေႃႉၶႂ်ႈသုမ်းပၢၼ်သၢဝ် ၸႃႉၸိူဝ်းၼႆႉလူး မၼ်းၵေႃႈမီး ႁဝ်းၶႃႈၵေႃႈ ဢမ်ႇလႆႈႁၢမ်ႈသီးၶႃႈ။ ၵူၺ်းၼႃႇဝႃႈ ၼႂ်းႁူဝ်ပၢၵ်ႇမၼ်း ၵမ်ႈၼမ်ၼမ် 99 ပၢႆၼႆႉတႄႉ ပိူၼ်ႈဢမ်ႇလႄႇၵၼ်ၶႃႈ။ မၼ်းၵေႃႈ တၵ်းတေလႆႈမီးၶႃႈ။ ၼႂ်းႁူဝ်ပၢၵ်ႇမၼ်း မၼ်းတိုဝ်ႉတၼ်းႁေ ၵေႃႉသွင်ၵေႃႉၼႆႉ ၸႃႉၸိူဝ်းၼႆႉၼေႃႈ။ တိုဝ်ႉတၼ်းႁေ ၵေႃႉသွင်ၵေႃႉၼႆႉ ၸႃႉၸိူဝ်းၼႆႉ မၼ်းၵေႃႈ တၵ်းတေလႆႈမီး။ ပေႃးၸိူင်ႉၼင်ႇၼၼ်ၵေႃႈ လွင်ႈတီႈၼႃႈႁိူၼ်းတႃယေး မိူဝ်ႈၽုၵ်ႈၼႆႉ လီငိူင်ႉဝႄႈၶႃႈ။ လိူၼ်ၸဵင်တင်းလိူၼ်ၸဵင် တႄႇဢဝ်ၸဵင်မႂ်ႇ တေႃႇထိုင်ၸဵင်လွင်ႈၵေႃႈ လီငိူင်ႉဝႄႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တၢၼ်ႇတၼ်ႇယႃႇတႃႇ တီႈတေတေၸႃႉႁဵတ်းႁႅၵ်ႈလႆႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၵေႃႈ လွင်ႈၽုၵ်ႇသွမ်ႈၶႃႈ။ ၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ၼႂ်းႁႆႈၼႂ်းသူၼ်ပႃး 16 လႅမ်ႈၶႃႈဢေႃႈ။ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႈ တႆႈလၢတ်ႈထႅင်ႈ 16 လႅမ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီၶႃႈ။ သၢႆၶူၼ်ႁူဝ် လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်း တေလႅၵ်ႈငိုၼ်းဝႆႉၼႄႇ ၸႃႉၸိူဝ်းၼႆႉၵေႃႈ ၸမ်ၸမ်ၼႆႉၵေႃႈ တေပဵၼ်ဝၼ်းပွၵ်ႉတႃႁူး ဝၼ်းပုတ်ႉတီႈ 4 ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းႁူဝ်ၶဝ်ႈ မၼ်းႁူပ်ႉထူပ်းၺႃး ဝၼ်းထုၼ်းၼႆလႄႈ ႁူပ်ႉထူပ်းၺႃးဝၼ်းပႅတ်ႈ ပဵၼ်ၵျႃႇတေး ဢမ်ႇလီႁဵတ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေတေႃႉၶဝ်ႈလႆႈၵေႃႈ တၼင်းၼူၺ်ႇ ဝၼ်းတိတ်ႉတီႈ 8 ထႅင်ႈ တၼင်းလႃႇ ဝၼ်းၸၼ်တီႈ 9 ဢၢင်ႇၵႃႇ ဝၼ်းၵၢၼ်းတီႈ 10 ၸမ်ၸမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်မူတၼႃႇသႃႇထု ၸူမ်းသိူဝ်းၸွမ်း တီႈပီႈၼွင်ႉႁဝ်းၶႃႈ လႆႈပွင်ၵၢၼ်လီ ၵွင်မူးၵုသူဝ်ႇသေလႄႈ လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လႆႈတႆႈၽႆးသႅင် ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵူဝ်းၵႂၢႆႇတႆႈ ဢဝ်ၶိုၼ်းဝၼ်းမိူဝ်ႈၼႆႉ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ တႄႇၼႆႉၵႂႃႇၼႃႈ ႁူပ်ႉထူပ်းတၢင်းယူႇလီ ႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ တီႈလႆႈတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလႆႈဢထိထၢၼ်ႇသူးတွင်းတိူင်ႇ ၼႂ်းဝၼ်းမိူဝ်ႈၼႆႉ တၼင်းၼူၺ်ႇ ဝၼ်းတိတ်ႉတီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ တေငဝ်ႈၶဝ်ႈ သၵ်ႉၵရဵတ်ႈပီတႆး 2119 ၼီႈၶႃႈ။ ႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ၸဵဝ်းလႆႈႁူပ်ႉထူပ်းထိုင်ၺႃး သၼ်တြႃးမၵ်ႉတြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈမဝ်ႇၵႃႉ တၢင်းၵဵဝ်ႇၸႃး ပီႈၼွင်ႉတႆးႁဝ်း တီႈဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း တီႈဢမ်ႇလႆႈမိူၵ်ႈလိူင်ႇတေႃႇၶေႃႈ ပိၺ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸႃး တီႈႁဵတ်းမႃးႁႃလႆႈ ယႃႇပေမီးၽႂ် တီႈတေၸွမ်းမႃး ၶႆႈႁုပ်ႈသိမ်းဢဝ်သေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ ႁူဝ်ယႃႇပေလႆႈႁိူတ်ႇ ယၢင်ႁၢင်ၵေႃႈ ယႃႇပေလႆႈႁႅင်ႈ ႁႂ်ႈမီးပိူၼ်ႈမႃး ထၢပ်ႈထႅင်ႈပၼ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ ထၢပ်ႈထႅင်ႈမႅင်ႇပၼ် ႁႂ်ႈပီႈၼွင်ႉတႆးႁဝ်း ယူႇလီမၢၵ်ႈမီး တိူဝ်းတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ် ၵူႈပၢတ်ႈပၢတ်ႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ သူပ်းမေႃဢႃႈ ၼႃႈမေႃယုမ်ႉသေလႄႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတိူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။